မႂ်ႇသုင်ၶႃႈ။ တူၵ်းတၢင်ႇမႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ၶွင်ႇသၢႆႁိူဝ်ႈဢၢၼ်ႇၶၢဝ်ႇၶဝ် တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၼႂ်းတွၼ်ႈၼႆႉၵေႃႈၼႆၶႃႈ တေမီးတင်းႁူဝ်ၶေႃႈၶၢဝ်ႇလီသူၼ်ၸႂ် လၢႆႁူဝ်ၶေႃႈၶႃႈၼႃႇ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ် ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၶႃႈ လႆႈႁၢင်ႈႁႅၼ်းမႃးတႃႇသီႇႁူဝ်ၶေႃႈၶႃႈၼႃႇ။ သီႇႁူဝ်ၶေႃႈၼႆႉ တေပဵၼ်ၵဵဝ်ႇၵပ်းလူၺ်ႈလွင်ႈဢၼ် ၼႂ်းပၢင်ၶွပ်ႈၶူပ်ႇ NCA ၶွပ်ႈတဵမ် 10 ပီၼၼ်ႉၶႃႈၼႃႇ။ ၸုမ်းလုၵ်ႉၽိုၼ်ႉလၢႆၸုမ်းၵေႃႈ တေၶဝ်ႈႁူမ်ႈၸွမ်းၶႃႈ ဝႃႈၼင်ႇၼႆၶႃႈ။ တေပဵၼ်မိူၼ်ၸိူင်ႉၼင်ႇ TNLA ၶဝ်ဝႃႈ AA ၶဝ်ဝႃႈ ၸိူဝ်းၼႆႉၵေႃႈၼႆ တေၸၢင်ႈၶဝ်ႈႁူမ်ႈၸွမ်း ဝႃႈၼင်ႇၼႆၶႃႈ။ လႄႈ လွင်ႈတူင်ႉၼိုင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ယဝ်ႉၵေႃႈ တီႈပၢင်တိုၵ်း ၸႄႈဝဵင်းသပဵၵ်ႉၵျိၼ်းၼၼ်ႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းပိုၼ်ႉတီႈလႆႈထႅင်ႈမၢင်ပိုၼ်ႉတီႈယဝ်ႉၼႆလႄႈ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈဢၼ် ပႃႇတီႇၵၢၼ်မိူင်း ဢၼ်ၶဝ်ၶႄႉၶဵင်ႇၵၼ်ၼႆႉၶႃႈၼႃႇ တေမီးၽူႈၶဝ်ႈၸုမ်းတင်းမူတ်းမူတ်းၼႆႉ တူဝ်တႅၼ်းၵူၼ်းမိူင်းၶႃႈၼႃႇ တူဝ်တႅၼ်းသၽႃးၼႆႉ တေမီးယူႇ 4000 ပၢႆ တေဢဝ်ႁူဝ်ၶေႃႈၶၢဝ်ႇၸိူဝ်းၼႆႉသေ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ် ဝႃႈၼင်ႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ် ၶၢဝ်ႇဝၼ်းၶွပ်ႈတဵမ် NCA 10 ပီၼၼ်ႉၼႆ ၸုမ်းလုၵ်ႉၽိုၼ်ႉလၢႆလၢႆၸုမ်း တေၶဝ်ႈႁူမ်ႈၸွမ်း ဢၼ်ဝႃႈၼၼ်ႉ တေမႃးလူဢၢၼ်ႇၼႄၶႃႈၼေႃႈ။ ဢေႃႈၶႃႈ ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႇ။ လွင်ႈပဵၼ်ၼႆႉၶႃႈၼႃႇ ႁူဝ်ၼႃႈပႃႇတီႇယၵ်ႉၶႅင်ႇၶႃႈၼေႃႈ ပႃႇတီႇယၵ်ႉၶႅင်ႇ AFP ၶႃႈၼႃႇ ႁူဝ်ပဝ်ႈ တွၵ်ႇတႃႇ ဢေးမွင်ႇၶႃႈ လႆႈလၢတ်ႈၵႂႃႇတီႈသိုဝ်ႇၶၢဝ်ႇၶဝ်ဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်တေထိုင်မႃးၶႃႈၼႃႇ ဢၼ်တေထိုင်မႃးၼႂ်းဝၼ်းထီႉ 15 ဝၼ်း လိူၼ်ထီႉ 11 ၼၼ်ႉၶႃႈၼႃႇ ၶွပ်ႈတဵမ် ပဵၼ်ဝၼ်းဢၼ်ၶွပ်ႈတဵမ် NCA လူင်းလၢႆးမိုဝ်း ၵၢၼ်လူင်းလၢႆးမိုဝ်း NCA ၶွပ်ႈတဵမ် 10 ပီၼႆလႄႈ ၼႂ်းပၢင်ပွႆးၼၼ်ႉၶႃႈၼႃႇ တေမီးၽူႈၶဝ်ႈၸုမ်း တူဝ်တႅၼ်းတပ်ႉသိုၵ်းလုၵ်ႉၽိုၼ်ႉလၢႆလၢႆၸုမ်း ၶဝ်ႈႁူမ်ႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵဵဝ်ႇၵပ်းလူၺ်ႈဢၼ်ၶဝ်တေၶဝ်ႈႁူမ်ႈၼႆႉၵေႃႈ မိူၼ်ၸိူင်ႉၼင်ႇ မိူင်းၶႄႇ မိူင်းဢိၼ်းတီးယႃး မိူင်းထႆးၶဝ် ၸိူဝ်းၼႆႉ မႄႈပီႈႁႂ်ႈၶဝ်ႈႁူမ်ႈၼၼ်ႉၶႃႈၼႃႇ ႁႂ်ႈၶဝ်ႈႁူမ်ႈ ဢုပ်ႇဢူဝ်းၵၼ်သေ ၵႄႈလိတ်ႈပၼ်ႁႃၵႂႃႇတၢင်းၵၢၼ်မိူင်းၼႆၶႃႈဢေႃႈ။ တွၵ်ႇတႃႇ ဢေးမွင်ႇၶႃႈၼႃႇ လႆႈလၢတ်ႈဝႃႈ ၸုမ်းဢၼ်တေၶဝ်ႈႁူမ်ႈၼႆႉၶႃႈၼႃႇ တေမီးမိူၼ်ၸိူင်ႉၼင်ႇ ဢၼ်ပဵၼ်လုၵ်ႈၸုမ်း ၸုမ်းဢူၺ်းလီပွတ်းႁွင်ႇၶႃႈၼေႃႈ FPNCC ၸဵတ်းၸုမ်းၶႃႈၼေႃႈ ဢၼ်ပဵၼ်တပ်ႉသိုၵ်း UWSA ဢွၼ်ႁူဝ်ၼၼ်ႉၶႃႈၼႃႇ။ ပႅၵ်ႉသမ်ႉဝႃႈ ၶဝ်ၸိူဝ်းၼႆႉ ဢမ်ႇလႆႈလူင်းလၢႆးမိုဝ်းၼႆသေတႃႉၵေႃႈ တေၶဝ်ႈႁူမ်ႈၸွမ်း မိူၼ်ၸိူင်ႉၼင်ႇ တပ်ႉသိုၵ်း ULA AA ၶႃႈၼႃႇ ၼႆႉပဵၼ်တပ်ႉသိုၵ်းယၵ်ႉၶႅင်ႇၶႃႈၼေႃႈ။ ယဝ်ႉၵေႃႈ တပ်ႉသိုၵ်း UWSA ဝႃႉၶႃႈ တပ်ႉသိုၵ်းၵူဝ်းၵၢင်ႉ MNDAA ယဝ်ႉၵေႃႈ တပ်ႉသိုၵ်းလွႆ TNLA လႄႈ ၼွၵ်ႈလိူဝ်သေၼၼ်ႉၶႃႈၼႃႇ တေမီးၸုမ်း KNU ၸိူဝ်းၼႆႉၵေႃႈ တေၶဝ်ႈႁူမ်ႈၸွမ်းၵႂႃႇ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉပဵၼ် တွၵ်ႇတႃႇ ဢေးမွင်ႇ လၢမ်းၶၢတ်ႈဝႆႉၶႃႈၼႃႇ။ ၼႂ်းပၢင်ပွႆးဢၼ်တေၶွပ်ႈၶူပ်ႇ ပၢင်လုၵ်ႉၽိုၼ်ႉဢေႃႈ ပၢင်လူင်းလၢႆးမိုဝ်း NCA 10 ပီၼႆႉၶႃႈၼႃႇ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈ ပႅၵ်ႉသမ်ႉဝႃႈ မီးလွင်ႈယၢပ်ႇၽိုတ်ႇ လၢႆလၢႆၸိူဝ်ႉလၢႆလၢႆလွင်ႈၼႆၵေႃႈ လႆႈၽိတ်ႈမွၵ်ႇထိုင် ၽူႈလုၵ်ႉၽိုၼ်ႉၶဝ် ၸုမ်းလုၵ်ႉၽိုၼ်ႉၶဝ် လၢႆလၢႆၸုမ်းၶႃႈၼႃႇ ႁႂ်ႈၶဝ်ႈမႃးႁူမ်ႈၸွမ်းၼၼ်ႉၶႃႈၼႃႇၼေႃႈ။ ၽိတ်ႈမွၵ်ႇမႃး PDF ၶဝ်ၸိူဝ်းၼႆႉၶႃႈၼႃႇ။ ၵူၺ်းၵႃႈဝႃႈ တၢင်းၽၢႆႇ PDF ၶဝ်သမ်ႉ တၢင်းၽၢႆႇၼႆႉသမ်ႉၼႆႉ တေလႆႈလၢတ်ႈပုတ်းပုတ်းၶၢတ်ႇၶၢတ်ႇဝႃႈ တေဢမ်ႇဢုပ်ႇဢူဝ်း တေတိုၵ်းတေႃး ႁႂ်ႈသိုၵ်းမၢၼ်ႈၶဝ် ပေႃးလူမ်ႉၸူမ်ၵႂႃႇ ဝႃႈၼင်ႇၼႆၶႃႈ။ ပၢင်လူင်းလၢႆးမိုဝ်း NCA ၶွပ်ႈတဵမ် 10 ပီၼႆႉၶႃႈၼႃႇ တၢင်းတပ်ႉသိုၵ်းမၢၼ်ႈၶဝ် လႆႈၽိတ်ႈမွၵ်ႇထိုင် လူင်ပွင်ၸိုင်ႈမိူင်းဢိၼ်းတီးယႃး ယဝ်ႉၵေႃႈ လူင်ပွင်ၸိုင်ႈမိူင်းၶႄႇ လူင်ပွင်ၸိုင်ႈမိူင်းထႆး ၸဵမ်ၸိူဝ်းၼႆႉလႄႈ ယဝ်ႉၵေႃႈ တေၽိတ်ႈမွၵ်ႇပႃးတင်း ၽူႈၼမ်းမိူင်းဢႃႇသီႇယၢၼ်ႇၶႃႈၼႃႇ ၽူႈၼမ်းမိူင်းဢႃႇသီႇယၢၼ်ႇ 10 မိူင်း ၸဵမ်ၸိူဝ်းၼႆႉၵေႃႈ တေၸၢင်ႈၶဝ်ႈႁူမ်ႈပႃးၶႃႈၼႃႇ။ မိူင်းၶႄႇတႄႉၵေႃႈ ႁဝ်းဝႃႈ မိတ်ႉသတႃႇ ၸွမ်ၸိုင်ႈမိူင်းၶႄႇ သီႇၸိၼ်ႉၽိင် ဢမ်ႇမႃးထိုင်ၼႆသေတႃႉၵေႃႈ တေပဵၼ်ဝၢင်ႇယီႇၶႃႈၼေႃႈ။ မိတ်ႉသတႃႇဝၢင်ႇယီႇၼႆႉ ၵူႈပွၵ်ႈၵေႃႈ ပဵၼ်မိတ်ႉသတႃႇဝၢင်ႇယီႇမႃးၶႃႈၼႃႇ။ ပၢင်မိူဝ်ႈတေၸႃႉလူင်းလၢႆးမိုဝ်းၼၼ်ႉၵေႃႈ ပဵၼ်မိတ်ႉသတႃႇဝၢင်ႇယီႇ မႃးၶဝ်ႈႁူမ်ႈၸွမ်းၶႃႈ။ လႄႈ တၢင်းၸွမ်ၸိုင်ႈမိူင်းဢိၼ်းတီးယႃးၶဝ်ၵေႃႈ လႆႈၽိတ်ႈမွၵ်ႇထိုင် လႅပ်ႈတေမႃးယူႇၶႃႈၼႃႇ။ ယဝ်ႉၵေႃႈ မိူင်းထႆးၵေႃႈ လႅပ်ႈတေၶဝ်ႈႁူမ်ႈၸွမ်းၶႃႈ လႄႈ မိူင်းမႃႇလေးသျႃးၶႃႈၼႃႇ ၼႆႉၵေႃႈ တေလႅပ်ႈၶဝ်ႈႁူမ်ႈၸွမ်းၼႂ်းပၢင်ၶွပ်ႈတဵမ် 10 ပီ ၵၢၼ်လူင်းလၢႆးမိုဝ်း NCA ၼၼ်ႉၶႃႈၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈႁဵတ်းသၢင်ႈၵၢၼ်ငမ်းယဵၼ်မႃးၼႆႉၶႃႈၼႃႇ တေတႄႇမိူဝ်ႈပီ 2011 ၶႃႈၼေႃႈ။ မိူဝ်ႈပၢၼ်လူင်ပွင်ၸိုင်ႈ ဢူးတဵင်းသဵင်ႇ ဢွၼ်ႁူဝ်ၶႃႈၼႃႇ။ ဢေႃႈၶႃႈ မိူဝ်ႈဝၼ်းထီႉ 18 ဝၼ်း လိူၼ်ထီႉ 7 ၶႃႈၼေႃႈ။ လိူၼ်ထီႉ 8 ၶႃႈၼႃႇ ၼွမ်းၽိတ်းၶႃႈ လိူၼ်ထီႉ 8 ၶႃႈၼေႃႈ။ မိူဝ်ႈဝၼ်းထီႉ 17 ဝၼ်း ဢေႃႈ မိူဝ်ႈဝၼ်းထီႉ 18 ဝၼ်း လိူၼ်ထီႉ 8 ၶႃႈၼႃႇ ပီ 2011 ၼၼ်ႉၼႆ တၢင်းတပ်ႉသိုၵ်း လူင်ပွင်ၸိုင်ႈ ဢူးတဵင်းသဵင်ႇ ၶႃႈၼႃႇ လႆႈၽိတ်ႈမွၵ်ႇႁွင်ႉဢဝ် ၸုမ်းယိပ်းၵွင်ႈၵၢင်ႇ လၢႆလၢႆမူႇလၢႆလၢႆၸုမ်းသေ ၶဝ်ႈႁူမ်ႈ ယဝ်ႉၵေႃႈ လူင်းလၢႆးမိုဝ်းၵိုတ်းတိုၵ်းၵၼ်ၵႂႃႇ ၸၼ်ႉၸိုင်ႈမိူင်း ၸၼ်ႉၸႄႈမိူင်း ၸဵမ်ၸိူဝ်းၼႆႉၶႃႈၼႃႇ။ ဝၢႆးသေထိုင်မႃး ပီ 2012 ၶႃႈၼေႃႈ ဢၼ်ၼႆႉၵေႃႈ ၸုမ်းလုၵ်ႉၽိုၼ်ႉ ၸုမ်းယိပ်းၵွင်ႈၵၢင်ႇၶႃႈၼႃႇ ဢၼ်တိုၵ်းတေႃးသိုၵ်းမၢၼ်ႈၶႃႈၼေႃႈ တၢင်းတိုၵ်းတေႃး တၢင်းတိုၵ်းတေႃးၼၼ်ႉၶႃႈၼႃႇ ႁူမ်ႈပႃးထိုင်တပ်ႉသိုၵ်းၸိုင်ႈတႆး RCSS ဝႆႉ မိူဝ်ႈၵွၼ်ႇၼၼ်ႉၼၼ်ႉၶႃႈၼႃႇ ပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈ ၸွမ်းလႅၼ်လိၼ်တႆးထႆးၼႆႉ ဢမ်ႇထၢတ်ႇဢမ်ႇဝၢႆးၶႃႈ။ ဝၢႆးသေ ပီ 2012 ၼႆႉၵေႃႈ တၢင်းၽၢႆႇတပ်ႉသိုၵ်းၸိုင်ႈတႆး RCSS ၵေႃႈ လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ်ၵႂႃႇ ၸွမ်းလူင်ပွင်ၸိုင်ႈ ဢူးတဵင်းသဵင်ႇ ဢွၼ်ႁူဝ်ၼၼ်ႉ ဝႃႈၼင်ႇၼႆၶႃႈၼႃႇ။ ၽိူဝ်ႇထိုင်မႃးမိူဝ်ႈပီ 2013 ၶႃႈၼႃႇ ဢၼ်ၼႆႉၵေႃႈ တၢင်းၽၢႆႇၸွမ်ၸိုင်ႈ ဢူးတဵင်းသဵင်ႇ လႆႈမီးၶေႃႈ ဢေႃႈၶႃႈ လႆႈမီးၶေႃႈႁၼ်ထိုင်ဝႃႈ ဢဝ်တွၼ်ႈတႃႇတေႁဵတ်းႁႂ်ႈၸိုင်ႈမိူင်းလႆႈငမ်းယဵၼ်ၼႆၼၼ်ႉၼႆ ၸင်ႇလႆႈၶူင်သၢင်ႈဢွၵ်ႇမႃး ၵၢၼ်လူင်းလၢႆးမိုဝ်း NCA ၼၼ်ႉၶႃႈၼႃႇ။ ဝၢႆးသေပီ 2025 ၼၼ်ႉၼႆၵေႃႈ ၸုမ်းလူင်းလၢႆးမိုဝ်း ဢေႃႈၶႃႈ ဝၢႆးသေပီ 2025 ၶႃႈၼေႃႈ လိူၼ်ထီႉ 8 ၶႃႈၼႃႇ ၼႆႉၵေႃႈ ၸင်ႇလႆႈတူၵ်းလူင်းၵၼ်ဝႃႈ တေလူင်းလၢႆးမိုဝ်းၵၼ်ၼႆသေ ၼေႃႈၶႃႈ။ တၢင်းၽၢႆႇၸုမ်းလုၵ်ႉၽိုၼ်ႉၶဝ်ၵေႃႈ ႁၼ်လီၵမ်ႉထႅမ်ၸွမ်းၵမ်ႈပႃႈၼမ်ၶႃႈၼႃႈ။ ဝၢႆးသေၼၼ်ႉၵေႃႈ ၼႂ်းမိူဝ်ႈဝၼ်းထီႉ 15 ဝၼ်း လိူၼ်ထီႉ 11 ၶႃႈၼႃႈ ပီ 2025 ၼၼ်ႉၼႆၶႃႈ တၢင်းၽၢႆႇလၢႆလၢႆမူႇလၢႆလၢႆၸုမ်းၶႃႈၼႃႈ မိူၼ်ၸိူင်ႉၼင်ႇ KNU ယဝ်ႉၵေႃႈ RCSS ALP DKBA KNU KNLA PC PNLO CNF ABSDF ၸဵမ်ၸိူဝ်းၼႆႉၶႃႈၼႃႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉၶႃႈၼႃႈ လႆႈလူင်းလၢႆးမိုဝ်းႁူမ်ႈၵၼ် လႆႈလူင်းလၢႆးမိုဝ်း NCA ႁူမ်ႈၵၼ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃႈ မိူဝ်ႈၼႂ်းပီ 2018 ၼၼ်ႉၼႆ ၶိုၼ်းမီး ဝၼ်းထီႉ 10 လိူဝ်သေၼၼ်ႉၶႃႈၼေႃႈ မိူဝ်ႈဝၼ်းထီႉ 13 ဝၼ်းၶႃႈ လိူၼ်ထီႉ 2 ပီ 2018 ၼၼ်ႉၼႆ တၢင်းၽၢႆႇတပ်ႉသိုၵ်း MNFP ၶႃႈၼႃႈ ၼွင်ႉၽိတ်းၶႃႈ NMSP ယဝ်ႉၵေႃႈ LDU သွင်ၸုမ်းၼႆႉ လႆႈၶိုၼ်းလူင်းလၢႆးမိုဝ်း တီႈၶေႃႈမၢႆႁူမ်ႈၵၼ်ၵႂႃႇၸွမ်း ဝႃႈၼင်ႇၼႆၶႃႈဢေႃႈ။ ဝၢႆးသေၼၼ်ႉၵေႃႈၼႆ ၸုမ်းယိပ်းၵွင်ႈၵၢင်ႇ ဢၼ်လူင်းလၢႆးမိုဝ်း NCA ၼႆႉ တေမီး 10 ၸုမ်းၶႃႈၼႃႈ။ ၼၼ်ႉၵေႃႈၼႆ လႆႈၶိုၼ်းၶွတ်ႇၽွတ်ႈပဵၼ်ၸုမ်း PPST ၼႆသေ မိူဝ်ႈၼၼ်ႉၶႃႈၼႃႈ။ ယၢမ်းၽွင်းၼင်ႇၼၼ်ၼႆ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈပဵၼ်ၽူႈဢွၼ်ႁူဝ်ဝႆႉၶႃႈၼႃႈ။ ဢေႃႈၶႃႈ တေႃႇပေႃးထိုင်မႃးပီ 2021 ၼႆၵေႃႈ တၢင်းၽၢႆႇ ယွၼ်ႉပိူဝ်ႈဝႃႈ တပ်ႉသိုၵ်းမၢၼ်ႈၶဝ်သမ်ႉယိုတ်းဢမ်းၼၢတ်ႈၼႆလႄႈ တၢင်းၽၢႆႇသိုၵ်းယၢင်းၽိူၵ်ႇၶႃႈၼႃႈ KNU ယဝ်ႉၵေႃႈ သိုၵ်းၶျၢင်း CNF လႄႈ တပ်ႉသိုၵ်းတီႇမူဝ်ႇၶရေႇတိၵ်ႉ လုၵ်ႈႁဵၼ်းမိူင်းမၢၼ်ႈ ABSDF ၸဵမ်ၸိူဝ်းၼႆႉသေ ထွၼ်တူဝ်ဢွၵ်ႇၼႂ်းၵၢၼ်လူင်းလၢႆးမိုဝ်း NCA ၼႆလႄႈ လႆႈပဵၼ်ပၢင်တိုၵ်းၵၼ်မႃးၶႃႈၼႃႈ။ ဢၼ်တိုၵ်ႉၵိုတ်းလိူဝ်ၵေႃႈ တိုၵ်ႉၵိုတ်းလိူဝ်ယူႇ ၸဵတ်းၸုမ်းၶႃႈၼေႃႈ။ ၶၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၶႃႈၼႃႈ။ ဢၼ်ၼႆႉၵေႃႈ လႆႈႁူမ်ႈၵၼ်တင်း ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းပၼ်ႇသေ ၵေႃႇသၢင်ႈၵွင်းမူးၶႃႈၼႃႈ ႁဵတ်းသၢင်ႈၵွင်းမူး ၼိုင်ႈသုၵ်ႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉၶႃႈ ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႈ။ မိူဝ်ႈၼႂ်းဝၼ်းထီႉ 24 ဝၼ်း လိူၼ်ထီႉ 9 ပီ 2025 ၼၼ်ႉၶႃႈၼႃႈ ၼေႃႈၶႃႈ လိူၼ် 11 မႂ်ႇ 3 ၶမ်ႈ ပီတႆး 2119 ၼီႈ တေယၢမ်းၵၢင်ၼႂ် 9 မူင်းၼၼ်ႉၼႆ ယူႇတီႈသင်ႇၶႃႇၼႃႇယၵ ၸႄႈဝဵင်း ဢွၼ်ႁူဝ်သင်ႇၶႃႇၸဝ်ႈ ၸႄႈဝဵင်းမိူင်းပၼ်ႇ လႄႈ ၽၢႆႇဢုပ်ႉပိူင်ႇ ၸဝ်ႈၼႃႈတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၶႃႈၼႃႈ ဢိၵ်ႇတင်းပေႃႈမႄႈၵူၼ်းမိူင်း ႁူမ်ႈၵၼ်သေ ၵေႃႇသၢင်ႈၵွင်းမူး ၵေႃႇတင်ႈၵွင်းမူး ဢွင်ႇပေႉၶႃႈၼႃႈ တီႈဝၢၼ်ႈၼႃးမွၼ် ဢိူင်ႇၼႃးမွၼ် ၸႄႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်းၵႂႃႇ ဝႃႈၼင်ႇၼႆၶႃႈဢေႃႈ။ မူႇဝၢၼ်ႈၼႃးမွၼ်ၼႆႉၶႃႈၼႃႈ ပဵၼ်ဝၢၼ်ႈဢၼ်လႆႈႁၢမ်းၵႂႃႇ မိူဝ်ႈၼႂ်းပီ 1996 တေႃႇပေႃးထိုင် 1998 ၶႃႈၼႃႈ။ ၼၼ်ႉလႄႈၼႆ မိူဝ်ႈၼႂ်းပီ 2024 ၼၼ်ႉၵေႃႈၼႆ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၶႃႈၼႃႈ လႆႈၶိုၼ်းမႄးပူၵ်းပွင်သေ မီးပီႈၼွင်ႉပၢႆႈၽေးလၢႆလၢႆတီႈ ၼႂ်းမိူင်းတႆးပွတ်းႁွင်ႇၶႃႈၼေႃႈ ၸဵမ်ၸႄႈပီႈၼွင်ႉပၢႆႈၽေး ဝဵင်းၼမ်ႉတူႈ ဝဵင်းၵျွၵ်ႉမႄး ၸဵမ်ၸိူဝ်းၼႆႉသေ မႃးပူၵ်းတင်ႈ မႃးမူၼ်ႉမႄး မႃးယူႇသၢင်ႈၵိၼ်သဝ်းၶိုၼ်းသေ ယၢမ်းတေႃႈလဵဝ်ၼႆႉၵေႃႈ လင်ႁိူၼ်းတေမီးယူႇ 33 လင်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈတူင်ႉၼိုင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႂ်းၸႄႈဝဵင်းမိူင်းပၼ်ႇ ဝႃႈၼင်ႇၼႆၶႃႈဢေႃႈ။ ၶၢဝ်ႇ တပ်ႉသိုၵ်းမၢၼ်ႈၶဝ်ၼႆႉၶႃႈၼႃႈ ၶိုၼ်းယိုတ်းသိမ်းၵုမ်းၵမ်လႆႈ မူႇဝၢၼ်ႈလႅၼ်းလႄႇၸိတ်ႉၶႃႈၼႃႈ ဢၼ်မီးႁိမ်းသဵၼ်ႈတၢင်း ဝဵင်းသပဵၵ်ႉၵိၼ်း လႄႈ ဝဵင်းမိူင်းၵုတ်ႈၼၼ်ႉယဝ်ႉ ဝႃႈၼင်ႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉၶႃႈၼႃႈ ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႈ။ ဢေႃႈၶႃႈ တပ်ႉသိုၵ်းမၢၼ်ႈၶဝ်ၼႆႉၼႆ တွၼ်ႈတႃႇတေယိုတ်းသိမ်းၵုမ်းၵမ်လႆႈ ၵူႈပိုၼ်ႉတီႈၶႃႈၼႃႈ ၼႂ်းၸႄႈဝဵင်းမိူင်းၵုတ်ႈၼၼ်ႉၼႆၵေႃႈ လႆႈထူဝ်းသိုၵ်း ႁႅင်းသိုၵ်း သၢႆသိုၵ်း ၶိုၵ်ႉတွၼ်းသေ ၶဝ်ႈထူဝ်းသိုၵ်းၶိုၼ်ႈၶႃႈၼေႃႈ။ ဢမ်ႇဝႃႈလုၵ်ႉတၢင်းၼွင်ၶဵဝ်ထူဝ်းၶိုၼ်ႈ ဢမ်ႇဝႃႈလုၵ်ႉတၢင်းဝဵင်းသပဵၵ်ႉၵိၼ်းထူဝ်းၶိုၼ်ႈ ဝႃႈၸိူင်ႉၼႆၶႃႈၼႃႈ။ ၼႂ်းၼၼ်ႉၶႃႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် လႆႈၶိုၼ်းယိုတ်းသိမ်းၵုမ်းၵမ်လႆႈ ၼႂ်းဝၼ်းထီႉ 23 ၶႃႈၼေႃႈ။ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် လႆႈၶိုၼ်းယိုတ်းသိမ်းၵုမ်းၵမ်လႆႈ တီႈမူႇဝၢၼ်ႈလႅၼ်းလႄႇၸိတ်ႉၶႃႈၼႃႈ ဢၼ်မီးၼႂ်းၵႄႈၵၢင် ဝဵင်းမိူင်းၵုတ်ႈ လႄႈ ဝဵင်းသပဵၵ်ႉၵိၼ်းၼၼ်ႉယဝ်ႉ ဝႃႈၼင်ႇၼႆၶႃႈဢေႃႈ။ ဝၢႆးသေ တပ်ႉသိုၵ်းမၢၼ်ႈၶဝ်ၼႆႉၶႃႈၼႃႈ ယိုတ်းသိမ်းၵုမ်းၵမ်လႆႈ ဝၢၼ်ႈလႅၼ်းလႄႇၸိတ်ႉၼၼ်ႉယဝ်ႉၼႆ တၢင်းၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ်ၼႆႉၵေႃႈ တၢင်းၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ်ၼႆႉၵေႃႈ တေမီးလၢႆလၢႆၸုမ်းၶႃႈၼႃႈ ႁူမ်ႈၵၼ်သေ ၶိုၼ်းထူဝ်းသိုၵ်းၶဝ်ႈတိုၵ်းယူႇၼႆသေတႃႉ ၵူၺ်းၵႃႈဝႃႈ တွၼ်ႈတႃႇတေယိုတ်းသိမ်းၵုမ်းၵမ်လႆႈၶိုၼ်းၼၼ်ႉၼႆၵေႃႈ မီးလွင်ႈယၢပ်ႇၽိုတ်ႇဢိတ်းဢွၼ်ႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဝၢၼ်ႈလႅၼ်းလႄႇၸိတ်ႉၼႆႉၶႃႈၼႃႈ မီးႁိမ်းၼိူဝ်သဵၼ်ႈတၢင်း မီးႁိမ်းသဵၼ်ႈတၢင်း ဝဵင်းမိူင်းၵုတ်ႈ လႄႈ ဝဵင်းသပဵၵ်ႉၵိၼ်းၶႃႈၼေႃႈ ၼႂ်းတိူင်းမၼ်းတလေးၼၼ်ႉသေၼႆ ယဝ်ႉၵေႃႈ မီးႁိမ်းမူႇဝၢၼ်ႈ ယႃႉသဝ်ႉၵုၼ်းၶႃႈၼႃႈ ဢၼ်ၼႆႉၵေႃႈၼႆ ၵူၺ်းၵႃႈဝႃႈ တီႈၼိူဝ်သဵၼ်ႈတၢင်းလူင်တႄႉၵေႃႈၼႆ တၢင်းတပ်ႉသိုၵ်းလုၵ်ႉၽိုၼ်ႉၶဝ်ၵေႃႈ ယင်းတိုၵ်ႉၵုမ်းၵမ်ဝႆႉယူႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်သိုဝ်ႇၶၢဝ်ႇ တီႈဢၼ်ၵမ်ႉထႅမ်သိုၵ်းမၢၼ်ႈၶဝ်ၶႃႈၼေႃႈ လႆႈတႅမ်ႈတၢင်ႇဝႆႉ ၼိူဝ်တႄႇလီႇၵရႅမ်ႇၶႃႈၼႃႈ လွင်ႈဢၼ်ႁိူၼ်းယေးၵူၼ်းမိူင်း ဝႃႈၸိူင်ႉၼႆ လႆႈလူႉသုမ်းၵေႃႈ မီးတင်းၼမ်တင်းလၢႆၶႃႈၼႃႈ။ တပ်ႉသိုၵ်းမၢၼ်ႈၶဝ်ၼႆႉၼႆ တွၼ်ႈတႃႇတေယိုတ်းသိမ်းၵုမ်းၵမ်လႆႈၼၼ်ႉၶႃႈၼေႃႈ ထူဝ်းသိုၵ်းၼပ်ႉႁူဝ်ၶဵင်ၶႃႈၼႃႈ ယဝ်ႉၵေႃႈ ၸႂ်ႉသၢႆသိုၵ်းၶိုၵ်ႉတွၼ်းသေ ထူဝ်းသိုၵ်းၶဝ်ႈ တီႈဝဵင်းမိူင်းၵုတ်ႈ ႁၢဝ်ႈႁၢဝ်ႈႁႅင်းႁႅင်းယူႇၶႃႈ။ ယွၼ်ႉတင်းသွင်ၽၢႆႇပဵၼ်ပၢင်တိုၵ်းၵၼ်ၼႆလႄႈၼႆ တၢင်းၽၢႆႇႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ၼႂ်းထုင်ႉၸရွပ်ႈၵုၼ်းၶႃႈၼေႃႈ ဢၼ်ၼႆႉၵေႃႈၼႆ တီႈမူႇဝၢၼ်ႈမူၺ်းၶျၢဝ်း မူႇဝၢၼ်ႈသီႇလၵ်းၶႃႈ မူႇဝၢၼ်ႈႁူၵ်းလၵ်း ယဝ်ႉၵေႃႈ မူႇဝၢၼ်ႈယေႇပူႇလတ်ႉတီႇ ၸဵမ်ၸိူဝ်းၼႆႉၶႃႈၼႃႈ ဢၼ်ၼႆႉၵေႃႈ ႁူဝ်ၼပ်ႉၵူၼ်းမိူင်းၶႃႈၼေႃႈ 5000 ပၢႆၼႆႉၼႆ လႆႈသွၼ်ႈလႆႈပၢႆႈဢဝ်တူဝ်လွတ်ႈလႄႈ လွင်ႈတွင်ႈလူဝ်ႇတၢင်းၸွႆႈထႅမ်ဝႆႉတင်းၼမ်ၼႆၶႃႈဢေႃႈ။ ဢေႃႈၶႃႈ တီႈဝဵင်းသပိတ်ႉၵျိၼ်းၼႆႉၶႃႈၼႃႇ တပ်ႉသိုၵ်း ဢၼ်တပ်ႉသိုၵ်း TNLA ဢွၼ်ႁူဝ် ယဝ်ႉၵေႃႈ တပ်ႉသိုၵ်းၵႅတ်ႇၶႄၵူၼ်းမိူင်းဝဵင်းလိူဝ်ႇ လႄႈ ယဝ်ႉၵေႃႈ တင်းတပ်ႉသိုၵ်းပျူႇႁႃႇမိူင်းၵုတ်ႈ ၸဵမ်ၸိူဝ်းၼႆႉသေ ႁူမ်ႈၵၼ်တိုၵ်းသိမ်း ယိုတ်းသိမ်းၵုမ်းၵမ်လႆႈ ၼႂ်းပီ 2024 ၼၼ်ႉၼႆသေတႃႉ ဝၢႆးသေ ၼႂ်းပီ 2025 ၶႃႈၼႃႇ လိူၼ်ထူၼ်ႈ 7 မႃးၼၼ်ႉၼႆ တပ်ႉသိုၵ်းမၢၼ်ႈၶဝ် ၶိုၼ်းယိုတ်းသိမ်းၵုမ်းၵမ်ၵႂႃႇလႆႈၼႆၶႃႈဢေႃႈ။ ၶႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ်မျၢၼ်ႇမႃႇၶႃႈၼႃႇ လႆႈပိုၼ်ၽၢဝ်ႇၵႂႃႇဝႃႈ ၽူႈတေၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈၶႃႈၼႃႇ ဢၼ်ၼႆႉၵေႃႈ ၼႂ်းပီ 2025 လႄႈ ပီ 2026 ၼၼ်ႉၼႆ ႁူမ်ႈတင်းမူတ်း တေမီးယူႇ 4900 ပၢႆၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႇ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႇ မိူဝ်ႈဝၼ်းထီႉ 23 ဝၼ်း လိူၼ်ထီႉ 9 ပီ 2025 ၼၼ်ႉၶႃႈၼႃႇ ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ်မျၢၼ်ႇမႃႇၶႃႈၼေႃႈ ဢၼ်ၼႆႉၵေႃႈ လႆႈပိုၼ်ၽၢဝ်ႇၶႃႈဝႃႈ ပႃႇတီႇၸိူဝ်းတေၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ ပီ 2025 လႄႈ ပီ 2026 ၼႆႉၼႆ တေမီးယူႇတင်းမူတ်းၶႃႈၼႃႇ ႁူမ်ႈၵၼ်တင်းပႃႇတီႇ ဢၼ်ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ ၸၼ်ႉၸိုင်ႈမိူင်းလႄႈ ၸၼ်ႉၸႄႈမိူင်း ယဝ်ႉၵေႃႈ ၼႂ်းတိူင်းၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ သမ်ႉၼႆႉ တေမီးယူႇတင်းမူတ်းၼႆႉ 57 ပႃႇတီႇ လႄႈ တေမီးတူဝ်တႅၼ်း ၶဝ်ႈၶႄႉၶဵင်ႇၵၼ်ယူႇ တူဝ်တႅၼ်းသၽႃး တူဝ်တႅၼ်းၵူၼ်းမိူင်းၶႃႈၼႃႇ ဢၼ်ၶဝ်ႈလူင်းလိူၵ်ႈတင်ႈၼၼ်ႉၶႃႈၼေႃႈ။ တင်းမူတ်းၼႆႉ တေမီးယူႇ 4963 ၵေႃႉ ဝႃႈၼၼ်ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇတေၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈၼႆႉၶႃႈၼႃႇ တၢင်းၽၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ်ၶဝ် လႆႈပၼ်ႁႂ်ႈယိုၼ်ႈတၢင်ႇၶႃႈၼေႃႈ ယိုၼ်ႈတၢင်ႇဝႂ်ၽၢင်ၼၼ်ႉၶႃႈၼႃႇ ၼႂ်းဝၼ်းထီႉ 8 ဝၼ်း တေႃႇထိုင်ဝၼ်းထီႉ 22 ဝၼ်း လိူၼ်ထီႉ 9 ပီ 2025 ၼၼ်ႉသေ ၼႂ်းဝၼ်းထီႉ 23 ဝၼ်းၼႆႉၵေႃႈ ၽၢႆႇတၢင်းၶွမ်ႇမသျိၼ်ႇပၢင်လိူၵ်ႈတင်ႈၶဝ် ၸင်ႇလႆႈပိုၼ်ၽၢဝ်ႇၵႂႃႇဝႃႈ တင်းမူတ်းၼႆႉ မီးၽူႈၶဝ်ႈၶႄႉၶဵင်ႇယူႇ 4963 ၵေႃႉၼႆၶႃႈဢေႃႈ။ ၼႂ်းၼၼ်ႉၶႃႈၼႃႇ ပႃႇတီႇဢၼ်ၶဝ်ႈၶႄႉၶဵင်ႇၸၼ်ႉၸိုင်ႈမိူင်းၼႆႉ တေမီးယူႇႁူၵ်းပႃႇတီႇ ယဝ်ႉၵေႃႈ ပႃႇတီႇဢၼ်ၶဝ်ႈၶႄႉၶဵင်ႇၸၼ်ႉၸႄႈမိူင်းလႄႈတိူင်းၼၼ်ႉသမ်ႉၼႆ တေမီးယူႇ 51 ပႃႇတီႇၶႃႈ။ ဢေႃႈၶႃႈ ၼႂ်းၼၼ်ႉၶႃႈၼႃႇ ၽူႈၶဝ်ႈ တူဝ်တႅၼ်းသၽႃး တူဝ်တႅၼ်းၵူၼ်းမိူင်း ၼႂ်းပႃႇတီႇၸႅင်ႉၶၢင်ႇယေးၶႃႈၼေႃႈ ပႃႇတီႇသင်ႇသီႇၶႃႈၼႃႇ ဢၼ်ၼႆႉတေမီးယူႇ 1016 ၵေႃႉၶႃႈ။ ယဝ်ႉၵေႃႈ ပႃႇတီႇႁူမ်ႈတုမ်ၸၢဝ်းၶိူဝ်းၶႃႈၼႃႇ ဢၼ်ၼႆႉၵေႃႈ တေမီးတူဝ်တႅၼ်းယူႇ 694 ၵေႃႉၶႃႈ လႄႈ ပႃႇတီႇဢွၼ်ႁူဝ်ၼမ်းၼႃႈၵူၼ်းမိူင်းၼႆႉၵေႃႈ တေမီးယူႇ တူဝ်တႅၼ်းၶႃႈၼႃႇ တင်းမူတ်းၵေႃႈ တေမီးယူႇ 672 ၵေႃႉ။ ပႃႇတီႇပူၵ်းပွင်ၸဝ်ႈႁႆႈၸဝ်ႈၼႃး မိူင်းႁူမ်ႈတုမ်မျၢၼ်ႇမႃႇၼႆႉသမ်ႉ တေမီးယူႇ 428 ၵေႃႉ။ ယဝ်ႉၵေႃႈ ပႃႇတီႇတႆးၶႃႈၼႃႇ ပႃႇတီႇသိူဝ်ၽိူၵ်ႇၶႃႈၼေႃႈ ပႃႇတီႇတီႇမူဝ်ႇၶရေႇတိၵ်ႉတႆး လႄႈ ၸၢဝ်းၶိူဝ်းၼႆႉသမ်ႉၼႆ တေမီးတူဝ်တႅၼ်းယူႇ 584 ၵေႃႉၶႃႈ။ ယဝ်ႉၵေႃႈ ပႃႇတီႇၵူၼ်းမိူင်းၶႃႈၼႃႇ ဢၼ်ၼႆႉၵေႃႈ တေမီးတူဝ်တႅၼ်းယူႇ 512 ၵေႃႉၼႆသေ ၼႂ်းၼႆႉၶႃႈ တေမီးႁူမ်ႈၵၼ်တင်းမူတ်းသေ တေၶဝ်ႈၶႄႉၶဵင်ႇၵႂႃႇၶႃႈၼေႃႈ။ ၼႂ်းၼၼ်ႉၶႃႈ ပႃႇတီႇဢၼ်ၶဝ်ႈၶႄႉၶဵင်ႇၸၼ်ႉၸႄႈမိူင်းလႄႈတိူင်းၼၼ်ႉသမ်ႉၼႆ ႁူမ်ႈၵၼ်တင်းမူတ်းၶႃႈၼေႃႈ တေမီးယူႇ တူဝ်တႅၼ်းၼႆႉ တေမီးယူႇ 960 ၵေႃႉၶႃႈ ဢၼ်ၼႃႇ ဢၼ်ၼႆႉၵေႃႈ ဢၼ်ၼႆႉ ႁူမ်ႈၵၼ်တင်း 51 ပႃႇတီႇၶႃႈၼေႃႈ ဢဝ်မႃးႁူမ်ႈၵၼ်သေ တေမီးယူႇ 960 ၵေႃႉၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ တေၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈၵႂႃႇ ၼႂ်းပီ 2025 လႄႈ ပီ 2026 ၼႆႉ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ တူဝ်တႅၼ်းဢၼ်တေၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈၼႆႉၶႃႈ တင်းမူတ်းတေမီးယူႇ 4000 ပၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈၼႆ လႆႈၽၢၼ်ႇၵၢၼ် တွၼ်ႈတႃႇတေၶဝ်ႈၶႄႉၶဵင်ႇလိူၵ်ႈတင်ႈယဝ်ႉ ဝႃႈၼင်ႇၼႆၶႃႈဢေႃႈ။ ၼၼ်ႉၼၼ်ႉၵေႃႈ ပႃႇတီႇတႆးၵေႃႈ ၽၢၼ်ႇၵႂႃႇယဝ်ႉၶႃႈၼႃႇ။ ဢေႃႈၶႃႈ ၼႂ်းပီ 2025 ၼႆႉၶႃႈၼႃႇ တၢင်းၽၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ်မျၢၼ်ႇမႃႇၶႃႈၼေႃႈ တေၸတ်းႁဵတ်းပၢင်လိူၵ်ႈတင်ႈၵႂႃႇ ပွၵ်ႈၵမ်းၼိုင်ႈ ၼႂ်းပီ 2025 ၼႆႉၼႆ တေၸတ်းႁဵတ်းၵႂႃႇ ၼႂ်းလိူၼ်ထီႉ 12 ၶႃႈၼေႃႈ ဝၼ်းထီႉ 28 ၼၼ်ႉ တေၸတ်းႁဵတ်းၵႂႃႇတႃႇ 102 ဝဵင်း လႄႈ တေၸတ်းႁဵတ်းၵႂႃႇ ၼႂ်းပီ 2026 ၶႃႈ လိူၼ်ထီႉ 1 ၶႃႈၼေႃႈ ဢၼ်ၼၼ်ႉၵေႃႈ တေၸတ်းႁဵတ်းၵႂႃႇတႃႇ ဢၼ်ၵိုတ်းလိူဝ်ၶႃႈၼႃႇ တေၸတ်းႁဵတ်းၵႂႃႇ ပဵၼ်ၶၵ်ႉပဵၼ်တွၼ်ႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈႁပ်ႉႁူႉၶၢဝ်ႇငၢဝ်းၶိုၵ်ႉတွၼ်းၼႆၼၼ်ႉ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်ၶႃႈ။